ၽူႈၸဝ်ႈၵူၼ်းလီ တီႈႁဵတ်းၵၢၼ်ဝိပသ်သၼႃႇ မၢတ်ႈတွင်းယူႇၼၼ်ႉ တေႁူႉဝႃႈ ယုၵ်ႈလႄႈၼၢမ်ႇ ဢမ်ႇလေႃးလေးၵၼ်။ ယုၵ်ႈၵေႃႈယုၵ်ႈ ၼၢမ်ႇၵေႃႈၼၢမ်ႇ မၼ်းပိုင်ႈဢိင်ၵၼ်သေတႃႉ ၵူၺ်းၼႃႇ မၼ်းဢမ်ႇၸပ်းႁွမ်းပွင်ၵၼ်။ ၸိူင်ႉၼင်ႇ ၵူၼ်းသွင်ၵေႃႉ ၸုၵ်းႁိမ်းၸမ်ၵၼ် တႄႇဝႃႈ ၵူၼ်းသွင်ၵေႃႉ ဢမ်ႇၸႂ်ႈၼိူဝ်ႉလဵဝ်ၵၼ်။ ထႅင်ႈမဵဝ်းၼိုင်ႈ ၽူႈႁဵတ်းၵၢၼ်ဝိပသ်သၼႃႇ တေႁူႉဝႃႈ ယုၵ်ႈလႄႈၼၢမ်ႇတယႃး ပေႃႇမႃးၵမ်းဢၼ်ၵူၺ်း။ မၢင်ၵမ်း သတိမၢတ်ႈတွင်းၺႃးယုၵ်ႈ၊ မၢင်ၵမ်း သတိမၢတ်ႈတွင်းၺႃးၼၢမ်ႇ၊ မၢင်ၵမ်း သတိမၢတ်ႈတွင်း ယုၵ်ႈလႄႈၼၢမ်ႇ ပေႃႇမႃးတၢင်းတႃ။ ႁၢင်ႈၽၢင်ဢၼ်ပေႃႇမႃးတၢင်းတႃ ပဵၼ်ယုၵ်ႈ၊ ဢၼ်ႁူႉၸႅင်ႈႁၢင်ႈၽၢင်ၼၼ်ႉ ပဵၼ်ၼၢမ်ႇ ပဵၼ်ၸႂ်။ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ၵူၼ်းတၢႆ မၼ်းမိုၼ်းတႃသေတႃႉ မၼ်းဢမ်ႇႁၼ်သင် ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၼၢမ်ႇၸႂ်။ တူဝ်ႁၼ်ၼၼ်ႉ ပဵၼ်ၼၢမ်ႇၶႃႈဢေႃႈ။ တူဝ်ဢၼ်ၸႂ်ႁၼ်ႁူႉၼၼ်ႉ ပဵၼ်ယုၵ်ႈၶႃႈ။ ၼႂ်းၸူဝ်ႈၵႅပ်ႉၸူဝ်ႈၵႅပ်ႉၼၼ်ႉ ၽူႈမီးသတိပိင်ႇၺႃႇ လူဝ်ႇလႆႈမၢတ်ႈတွင်းၸွမ်း ယုၵ်ႈၼၢမ်ႇတယႃး ဢၼ်ၽုတ်းပေႃႇပဵၼ်မႃးၼၼ်ႉ။ ယုၵ်ႈၼၢမ်ႇတယႃး မၼ်းၽုတ်းပေႃႇပဵၼ်မႃး ၵွပ်ႈပိူဝ်ႈမီးဢၵျွင်းလွင်ႈတၢင်းမၼ်း။ မၼ်းလူႉၵႂႃႇၵေႃႈ ၵွပ်ႈပိူဝ်ႈဝႃႈ မၼ်းမီးဢၵျွင်းလွင်ႈတၢင်းမၼ်း။ ဢမ်ႇမီးၽူႈလႂ်ၵေႃႉလႂ် ႁဵတ်းႁႂ်ႈယုၵ်ႈၼၢမ်ႇပေႃႇမႃး၊ ဢမ်ႇမီးၽူႈလႂ်ၵေႃႉလႂ် ႁဵတ်းႁႂ်ႈယုၵ်ႈၼၢမ်ႇႁၢႆၵႂႃႇလႆႈ။ ၵွပ်ႈပိူဝ်ႈဝႃႈ ယုၵ်ႈၼၢမ်ႇတယႃး ပဵၼ်ဢၼတ်ႉတ။ ၼႂ်းၶၢဝ်းတၢင်းၸူဝ်ႈၵႅပ်ႉၸူဝ်ႈၵႅပ်ႉၵူၺ်း ယုၵ်ႈၼၢမ်ႇတယႃး ပေႃႇမႃးတၢင်းတႃ။ မွတ်ႇၵႂႃႇယဝ်ႉ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းႁူ၊ မွတ်ႇၵႂႃႇယဝ်ႉ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းတူဝ်၊ မွတ်ႇၵႂႃႇယဝ်ႉ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းလိၼ်ႉ၊ မွတ်ႇၵႂႃႇယဝ်ႉ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းႁူ၊ မွတ်ႇၵႂႃႇယဝ်ႉ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းတႃ။ မၼ်းပုတ်ႈလႅၵ်ႈလၢႆႈၵၼ်ၵႂႃႇ ယူႇတီႈဝႃႈ မၼ်းတေၽုတ်းပေႃႇမႃးတၢင်းလႂ်ၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ပေႃႇမႃးတၢင်းတႃယဝ်ႉ တၢင်းတႃမွတ်ႇၵႂႃႇ တေပေႃႇမႃးတၢင်းလိၼ်ႉ ဢမ်ႇၸႂ်ႈၸိူင်ႉၼၼ်။ ယုၵ်ႈတယႃးၼႆႉ ပေႃႇမႃးတၢင်းတႃယဝ်ႉ မွတ်ႇၵႂႃႇ ပေႃႇပဵၼ်မႃးတၢင်းတူဝ်ၵေႃႈလႆႈ၊ ၸူဝ်ႈၵႅပ်ႉၵူၺ်း ပေႃႇပဵၼ်မႃးတၢင်းတႃၶိုၼ်းၵေႃႈလႆႈ၊ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းႁူ၊ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းတႃထႅင်ႈၵေႃႈလႆႈ၊ ၸူဝ်ႈၵႅပ်ႉၵူၺ်း ပေႃႇမႃးတီႈတူဝ်၊ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းလိၼ်ႉ၊ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းတႃ၊ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းႁူ၊ တၢင်းႁူမွတ်ႇၵႂႃႇ ၸူဝ်ႈၵႅပ်ႉၵူၺ်း ပေႃႇမႃးတၢင်းႁူထႅင်ႈၵေႃႈလႆႈ။ ၵွပ်ႈပိူဝ်ႈ ယုၵ်ႈၼၢမ်ႇၼႆႉ မၼ်းဢမ်ႇတၢႆတူဝ်၊ မၼ်းၽုတ်းပေႃႇပဵၼ်မႃးတၢင်းလႂ်ၵေႃႈလႆႈ ၼႂ်းၽၵ်းတူႁူၵ်းဝွင်ႇၼႆႉ တႃ ႁူ ၶူႈၼင် တူဝ် ၸႂ် လိၼ်ႉ။ ၵွပ်ႈပိူဝ်ႈၼႆလႄႈ ၽူႈမီးသတိ လူဝ်ႇလႆႈပႂ်ႉမၢတ်ႈတွင်းၵူၺ်း။ သင်ဝႃႈ မၼ်းပေႃႇမႃးတၢင်းတႃၼႆ သတိမၢတ်ႈတွင်း ဢၼ်ပဵၼ်ႁၢင်ႈၽၢင်ၼၼ်ႉ လႆႈယူႇၶႃႈ။ ဢၼ်ၼႆႉပဵၼ်ယုၵ်ႈတယႃး။ ပိူဝ်ႈဢမ်ႇလႆႈမၢတ်ႈတွင်း တူဝ်ႁူႉ ဢၼ်ပဵၼ်ၼၢမ်ႇတယႃးၼၼ်ႉ လႆႈယူႇၶႃႈ။ ၵေႃႈၸင်ႇဝႃႈ မိူဝ်ႈႁဝ်းၸုၵ်း ႁဝ်းပႆ ႁဝ်းၵိၼ် ႁဝ်းၼွၼ်းယူႇၼၼ်ႉ ယုၵ်ႈၼၢမ်ႇပေႃႇမႃးယူႇတႃႇသေႇ ဝႃႈၸိူင်ႉၼႆၶႃႈဢေႃႈ။ သတိၶတ်းၸႂ်မၢတ်ႈတွင်း ဢဝ်တိၵ်းတိၵ်း မၢတ်ႈတွင်းၼမ်ၼမ်။